ขอกราบสวัสดีพี่น้องผู้รับชมทุกท่านครับ วิดีโอนี้ก็เป็นสำหรับวิธีล้างข้อมูลที่เราไม่ต้องการ ข้อมูลขยะในคอม ให้เราเร็วขึ้น ขอพูดเป็นภาษาไทยใหญ่ก็แล้วกัน မႂ်ႇသုင်ၶႃႈ ပီႈၼွင်ႉ ၽူႈတူၺ်း ႁဝ်းတင်းၶဝ်တင်းသဵင်ႈၶႃႈၼေႃႈ။ ဢၼ်ၼႂ်းဝီႇတီႇဢူဝ်ႇၼႆႉၵေႃႈ ပဵၼ်လၢႆးလၢင်ႉၶေႃႈမုၼ်း ဢၼ်ႁဝ်းဢမ်ႇလူဝ်ႇၸႂ်ႉၶႃႈၼေႃႈ၊ ၶေႃႈမုၼ်းၼႂ်းၶွမ်း လၢင်ႉၶေႃႈမုၼ်းယုပ်ႈယပ်ႉ ႁႂ်ႈၶိူင်ႈႁဝ်းဝႆးၶိုၼ်ႈၼၼ်ႉၶႃႈၼႃႇ။ ဢွၼ်တၢင်းသုတ်း ႁဝ်းၶဝ်ႈၵႂႃႇတီႈ ဝိၼ်းတူဝ်း ဝိၼ်းတူဝ်းၼႃႇ တီႈၶူၼ်ႉႁႃၼႃႇ၊ ယဝ်ႉၵေႃႈ ႁဝ်းၶႃႈပိၼ်ႇပဵၼ်ၽႃႇသႃႇဢင်းၵိတ်ႉၵွၼ်ႇၼေႃႈ၊ ပိၼ်ႇပဵၼ်ၽႃႇသႃႇဢင်းၵိတ်ႉ။ ယဝ်ႉၵေႃႈ ႁဝ်းၶႃႈတႅမ်ႈ ပိူဝ်ႇသႅၼ်ႇ TEMP ၼႆႉၶႃႈ၊ ပိူဝ်ႇသႅၼ်ႇတၢင်းလင် မၼ်းလႆႈၶိုၼ်ႈမႃးၾၢႆႇၼႆႉ၊ ႁဝ်းၵေႃႈၶဝ်ႈၼႂ်းၾၢႆႇၼႆႉႁႃႉ။ ပႆၵၼ် ၼႂ်းၼႆႉ မၼ်းတေပဵၼ်ၶေႃႈမုၼ်းယုပ်ႈယပ်ႉလၢႆလၢႆၶႃႈၼႃႇ။ ႁဝ်းလူပ်းတၢင်ႇတီႈ မၼ်းၵေႃႈမႃးၵဵပ်းဝႆႉၼႂ်းၼႆႉၶႃႈၼႃႇ။ ၼႂ်းၼႆႉၵေႃႈ ႁဝ်းၵေႃႈတေလူပ်းပႅတ်ႈ။ လူပ်းပႅတ်ႈ။ ယႅတ်ႉ။ လူပ်းပႅတ်ႈ။ ၸိူင်ႉၼႆၼႆႉ လူပ်းၼႃႇ။ ၸိူင်ႉၼႆ မၼ်းလူပ်းၼႃႇ။ ယဝ်ႉ ပေႃးလူပ်းၼၼ်ႉလႄႈ မၼ်းတေၶဝ်ႈမႃးမီးၼႂ်းထင်ၶယႃႉ၊ ၶိုၼ်းလူပ်းၼႂ်းထင်ၶယႃႉဝႆႉလႄႈၵမ်း။ ယႅတ်ႉ။ ပေႃးလၢင်ႉယဝ်ႉၵေႃႈ တေဝႆးၶိုၼ်ႈမႃးဢိတ်းၼိုင်ႈၵႃႈ။ သမ်ႉတူၺ်းၶႃႈၼေႃႈ။ သမ်ႉတူၺ်း မၼ်းတေဝႆးၶိုၼ်ႈမႃးယူႇၶႃႈ။ ဢူဝ်ႇၶေႇ ၵမ်းၼႆႉၵေႃႈ မွၵ်ႈၼႆႉဝႆႉၼၼ်ႉၵေႃႈ တႄႇဝႃႈ လၢႆးလၢင်ႉတႄႉ မီးထႅင်ႈလၢႆမဵဝ်းၼၼ်ႉၵေႃႈ တီႈၼၼ်ႈ ဢၼ်ၼႆႉတႄႉၼႆႉ လၢႆးလၢင်ႉတီႈၼိုင်ႈၼေႃႈ ၶေႃႈမုၼ်းယုပ်ႈယပ်ႉ မၼ်းၵေႃႈၵဵပ်းဝႆႉ။ ဢေႃႈၶႃႈ မႂ်ႇသုင်ၶႃႈ။